ၸႂ်ပီႈမၼ်းလႃႈဢေႃႈ။ မိူဝ်ႈၵႆႈၼႆႉ ပီႈႁႅင်းဝႃႈႁႅင်း ႁင်းၼွင်ႉၼႃႇဢႃႇလႃႇလႄႈ တၢင်းႁၵ်ႉၵေႃႈ တဵမ်ဢူၵ်းတဵမ်ၸႂ်ယဝ်ႉၼႆ။ ၵမ်းၼႆႉ ၼႂ်းမၢၵ်ႇႁူဝ်ၸႂ်ဢွၼ်ႇၼွင်ႉယိင်းလႅၼ်ပီႈၶႃႈၼႆႉ မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ပဵၼ်မႄႈႁၢင်ႈတႄႉႁႃႉ ပဵၼ်မႄႈႁိူၼ်းတႄႉႁႃႉ ပဵၼ်သၢဝ်သႄႇၽီႁႃႉ သၢဝ်ၵေႇႁႃႉ ၼၼ်ႉ ပေႃးထွမ်ႇလႆႈၶႃႈလႄႈၼႃႈပီႈ။ ႁႂ်ႈထွမ်ႇတဵမ်ၸႂ် ၼွင်ႉၵူၼ်းႁၢင်ႈလီ။ မႄႈမႄႈ ၵမ်းၼႆႉ ယိၼ်းလူ သွင်ႁူသၢမ်မႃးတွင်း ယၢမ်းၽွင်းၼႆႉ ယိင်းၼွင်ႉတီႈၵွႆ မီးမွၵ်ႇ မီးႁႆႈၸႂ် ပီႈပိူဝ်ႈသဵင်လႅင်းသႂ်ၼွင်ႉ။ လၢတ်ႈၼမ်ၼမ်မႃး ၼွင်ႉဢိူၺ်း။ ၼႆႉမႄႈပၢင်ပၢင်ဢွၼ် တႃသိုၼ်းမိူၼ်သႃႇယႃႇ ဢၼ်ၼႃႈတွၼ်ႈႁဝ်းတႄႉ ၶမ်းဝႆႉ ႁၢမ်ႈလႆႈမီးၵေႃႈ ႁၵ်ႉၵေႃႈပဵင်း ဢွၼ်ၼႃႈဢၼ်တီႈတၢင်း။ ပေႃးမိူဝ်းႁၼ်လူး။ မိူဝ်းတႄႉၶႃႈလႄႈပီႈ။ သူတေယွင်ႈႁဝ်းဢႃႈ သူတေဢဝ်တူဝ်သူတႅၼ်းႁဝ်းဢႃႈ။ ႁဝ်းတေဢဝ်တူဝ်တႅၼ်းၵမ်းလဵဝ်ၶႃႈ။ ၼႆႉၼႆႉ မိူဝ်ႈၼႆႉ ၶမ်းမႃးသၢင်ႈဢႃႈ ပီႈၸဝ်ႈ ပီႈၵဝ်လုၵ်ႉဢဝ်ၼႃႈပၢင် ထိုင်မိူင်းတၢင်ႉယၢၼ်ၼႆႉ မႃးႁွတ်ႈမိူင်းၼွင်ၵိၼ်ၼွင်သဝ်းၼႆႉဝႃႈ ပီႈၸဝ်ႈ ဢေႃႈ မိူဝ်ႈၵႆႈၸႂ်မူတ်းၽႅဝ်ႁိူၼ်းၼႆႉ ပီႈၽႅဝ်။ ၶဝ်တႄႉၼွင်ႉဢိူၺ်းၼႆႉ သင်ပဵၼ်ၵူၼ်းၼွင်ႉမႆႉၵေႃႈ ပဵၼ်မီးတီႈဝၢင်း တႆႇတၢင်းၵေႃႈ မီးတီႈလိုဝ်ႈ လၢတ်ႈသိုဝ်ႈသိုဝ်ႈတႄႉ ႁၵ်ႉသူၵေႃႈယဝ်ႉၼႃႇ။ ဢေႃႈ ယႃႇၼႆႉ ၶမ်းဝႆႉ သူပီႈဝႃႈ ၵူဝ်လႆႈပဵၼ်ၵေႃႉတူၵ်းပႃႈလင် ပီႈပႃႈလိုၼ်းၼႃႇ။ ၶမ်ႈၶိုၼ်းၼႆႉ ယိင်းၼွင်ႉပဵၼ်ႁၢင်ႈၶမ်း ႁၢင်ႈလိူမ်ႈ ပီႈႁၢင်ႈလမ် ႁၢင်ႈၶမ်းလုၵ်ႈၸၢႆး ပိူၼ်ႈၽၢတ်ႇၵႂႃႇ။ မီးၼွင်ႉႁဝ်းၼႆႉ ၵႂႃႇယႃႇပဵၼ်ႁၢင်ႈၶမ်း မႃးတႃႇလႅင်းၶႃႈ ၼင်ႇပႆႇမီးလုၵ်ႈၸၢႆး ၽႃႈသူပီႈႁဝ်း ပႆတမ်ၸႃႇၼႃႇ ပီႈၼႃႈ ပီႈၼႃႈၼေႃႈ။ ၸႂ်ႈယူႇၼွင်ႉၼေႃႈ ဢမ်ႇမီးတဵမ်ၸႂ် မီးဢဝ်ႁဵတ်းပႅတ်ႈၵႂႃႇ ဢဝ်ဝႃႈၼေႃႈ။ သင်ဝႃႈၼႆ တီႈထွမ်ႇၵေႃႈထွမ်ႇၵၼ်တႄႉ ပီႈၸၢႆးမီးမႃးလႃႈပီႈ ဢၼ်ၼွင်ႉႁဝ်းတႄႉ ႁဝ်းလႆႈသွတ်ႇၶွၼ်ႇ ပေႃးလုၵ်ႈၸၢႆးပိူၼ်ႈပႃးၽၢတ်ႇ ၽၢတ်ႇဢႃႇယၼ်ၼွင်ႉမႃးယဝ်ႉ ပီႈၶၢဝ်ႁိုင်ၼေႃႈ။ ၸႂ်ႈတႄႉဝႃႈ။ သီႇၶႃႈပီႈ။ ပေႃးၽႂ်ပႅတ်ႉၽႂ်ၼႆ ႁၢင်ႈမႃးလႆႈမိူဝ်းၶၢမ်ႇ ၸၢတ်ႈၼႃႈၸၢတ်ႈလိုၼ်းမႃးၼွင်ႉဢိူၺ်း။ ဢၼႃႇတွၼ်ႈႁဝ်းတႄႉပီႈ ၼႂ်းၸၢတ်ႈပၢၼ်ၼႆႉ ပဵၼ်ႁၢင်ႈလိူင်ႇပီႈႁၢင်ႈလင် ႁၢင်ႈၶမ်းမၼ်းၼွင်ႉယိင်း ပႆႇႁႂ်ႈမီးပီႈႁႂ်ႈမီး။ ဢၼ်ၸုၵ်းပႃႈလင်သူမႃးၵႆႈၼႆႉ မၼ်းလႆႈပဵၼ်ပီႈဢၢႆႈႁဝ်းၶႃႈ။ တၢႆလႄႈၼေႃႈ ၵူၼ်းပဵၼ်ပီႈဢၢႆႈႁႅမ်ဢိူဝ်ႈ။ ဢူဝ်ႈ ယႃႇၼႆႉၵူၼ်းၼႃႇ ႁၢင်ႈလီႁၢင်ႈလဝႃႈ ၸိူင်ႉသူၼႆႉ ပီႈႁၢမ်းလႆႈမီးၼႂ်းႁဝ်းၼေႃႈ ဢမ်ႇယူႇမႃး ၼုမ်ႇၼုမ်ႇဝၢၼ်ၶမ်း လုၵ်ႈမႅၼ်ႈသူ ပႆတၢင်းတီႈႁိူၼ်းသူ မိူၼ်ၸိူင်ႉႁဝ်းၼႆႉၼေႃႈ ႁၵ်ႉယူႇၵွမ်ႈထၢင်ႇ တေလႆႈတၢင်းသူယူႇၼေႃႈ ယူႇၼေႃႈ။ ပေႃးပီႈၼွင်ႉႁၵ်ႉၵၼ်ၼႆ ႁႃသွင်ႁဵဝ်ႈ ပေႃးပီႈၼွင်ႉၵေႃႈ တေႃႇတီႈမိူၼ်ၵၼ်ၵူၺ်း ၼွင်ႉဢိူၺ်း။ သင်ဝႃႈၼႆ တီႈပိူၼ်ႈပီႈႁၵ်ႉၼွင်ႉယူႇ တီႈမၼ်းၼႆႉ ပီႈၵေႃႈပႆႇလႆႈမီးသီသိုၵ်းသႃႇ ၼွင်ႉဢွၼ်ႇပီႈႁဝ်းၵေႃႈ ပႆႇလႆႈမီးၶႃႈၼႃႇ ပီႈၸဝ်ႈ မိူင်းၸဝ်ႈလဵင်ႉယူႇၸႂ် ယႃႇပေမိူဝ်းၼႃႈ ပီႈယႃႇမိူဝ်း။ မီးဝႆႉတႄႉ တီႈယူႇသူ မီးၶႃႈပီႈ။ ႁပ်ႉႁပ်ႉၼွၼ်း ၼွၼ်းၼင်ႈၵူၺ်းၼႃႇသူ။ ၼိၼ်ႉၼႄႇၶမ်းၼႆႉ သင်ဝႃႈၼွင်ႉပီႈတႃႇၼႃႇလႆႈၼိုင်ႈ ပီႈဢမ်ႇႁပ်ႉဢဝ်ၼွင်ႉၼႆၵေႃႈ ဢေႃႈ ၼွင်ႉတေပိုင်ႈဢဝ်ပီႈဢဝ်ၼွင်ႉမိူင်းမႆႈ ၼွင်ႉဢဝ်ပီႈႁဝ်းၶႃႈ မိူဝ်းဝိႁဵတ်းၶႅၵ်ႇသေၶမ်းသေၶိုၼ်း။ ၵွပ်ႈပိူဝ်ႈၼႆၼႃႇ ပေႃးသင်ပဵၼ်ၵႆႇၵေႃႈလွတ်ႈ ၶူင်းၼူၵ်ႉၵေႃႈလွတ်ႈ ဢႃႇသိင်ႇ ၼွင်ႉပီႈၵေႃႈ တိုၵ်ႉမိူဝ်းယူႇတီႈလမ်းမႃး သိင်ႇတႃႇဝႆႉၸႂ်မျေႃႇ ဢၵျေႃႇၼွင်ႉၵဝ် ဢမ်ႇၸႂ်ႈလုၵ်ႈၸၢႆး ပိူၼ်ႈတူၵ်းႁေႃတီႈသုၼ်ၼေႃႈ။ မိူဝ်ႈၽုၵ်ႈၼႆႉ ႁႂ်ႈမီးမႃးလႃႈ ပီႈလႆႈၵိၼ်ၶဝ်ႈႁူမ်ႈမေႃႈ သဝႃႇယူႇ ၼွင်ႉၼႂ်းၵူႈသွၼ် ဢႃႇၶႅၵ်ႇမႃးၶၢင်ႈ လွင်ႈတၢင်းဢၢင်ႈ တၢင်းႁၵ်ႉၶႃၼႂ်းၸႂ် ပီႈမွင်းယူႇ တႃႇသေတဵမ်မိူဝ်ႈဝၼ်းၼႃႇဝႃႈ။ သဝၢတ်ႇတီၶႃႈပီႈ။ ၼွင်ႉတႄႉ သၢဝ်သူၺ်ႇပီႈၵေႃႈ ဢမ်ႇၸႂ်ႈၶႃႈပီႈ။ ၸၢႆးႁၵ်ႉၺႃး မႅၼ်ႈသူယဝ်ႉၵမ်းၼႆႉ သႅင်ၼွင်ႉယိင်းဢိူၺ်း၊ ၸၢႆးႁၵ်ႉၺႃး မႅၼ်ႈသူယဝ်ႉၵမ်းၼႆႉ ၼႆႉ ဢႃႇၵေႇဢူၵ်းပီႈႁဝ်းၼႆႉၼေႃႈ တိုၵ်ႉတၵ်ႉ တိုၵ်ႉတၵ်ႉ ႁၵ်ႉၶမ်းၼႃႇဢွၼ်ႇၼႃႇၶွၼ်ႇ ဢွၵ်ႇၸႂ်ၶႂ်ႈၼွၼ်း သွၼ်ႉဝႃႈပႃးၽၢႆႇႁွင်ႇ မွၼ်ႇသွၼ်ႉတူၺ်းၼႃႈဢူၵ်းသူ မွၼ်ႇသွၼ်ႉတူၺ်းၼႃႈဢူၵ်းသူ ႁၵ်ႉၼႃႇ။ သရီႇၶႃႈ ပီႈဢိူၺ်း ၵေႃႈတီႈဝႃႈ ၼႂ်းပွႆးၼႆႉၶႃႈၼၼ်ႉၼေႃႈ တူဝ်သၢမ်တိုၵ်ႉသႂ်ႇတူဝ်သီႇ ႁႂ်ႈပဵၼ်တူဝ်ၸဵတ်းဢႃႈ။ မီးႁိူၼ်းၼႆႉပေႃး မီးႁၢင်ႈၼႆႉပေႃး မီးႁိူၼ်းမီးဝႃႈ ၵေႃႈလႆႈမီးၶႃႈၼႃႇ။ သင်ဝႃႈၼွင်ႉပီႈ ပီႈတႄႉႁၼ်သူၼႆႉ တေမိူဝ်းယိင်ႈၵဝ် သုၵ်ႈငႃးၵႆပႆၸမ် တေမႃးၼွင်ႉၵဝ်ၼင်ႈ သေတဵင်ၽႆးလမ် ဢမ်ႇသုတ်းၸမ် ပီႈႁဝ်းၸုၵ်းသေၽႆးလႅင်း ၵမ်းတႄႉ ႁႂ်ႈႁႃးပီႈၼွင်ႉ ပဵၼ်ၽူႈမၢႆမီးပႅင်း ၵေႃႈၼေႃႈ ၵေႃႈၶႅပ်ႇၶၢင်ႈ ၸၢႆးပီႈၵႅမ် ဢၢင်ႈထၢမ်တွင်းတူၺ်း ၵူႈၵမ်းၵူႈၵမ်း ႁၵ်ႉၶမ်ႈၼေႃႈ ဢေႃႈ ၸွင်ႇသူၼွင်ႉမီးၽူႈ ၶႂ်ႈဝႃႈၼႆယဝ်ႉ။ မီးၶႃႈ ပီႈဢိူၺ်း။ ယိင်းဢႃႈ ႁၵ်ႉၶမ်ႈၼွင်ႉလႅၼ်တီႈ တေႁွင်ႉဢဝ်ပီႈႁဵၼ်းၶႃႈလႃႈ တေႁွင်ႉဢဝ်ပီႈပဵၼ်ၵေႃႉဝႃႈ ၵွတ်ႇမွၼ်ႇ ၼွၼ်း။ ဢဝ်ႁဵတ်းၵေႃႉၼွၼ်း တၢင်းၽၢႆႇႁွင်ႇၵမ်းလဵဝ်ၼေႃႈ။ ၼွင်ႉဢိူၺ်း မိူဝ်ႈၼႆႉ ပီႈၵေႃႈလႄႇၵေႃႈသၢင်ႈတၢင်း တေႃႇၼေႃႇပွၵ်ႈၵႂၢင်ႈပိူၵ်ႇ လိူၵ်ႈသႂ်ႇသႃႇၵႃႇသုၵ်း လုၵ်ႈမေးသထေးသုၵ်ႉၸွႆႈၼေႃႈ။ ဢမ်ႇၼၼ် လုၵ်ႈပႃႈၼၢင်းၼေႃႈ ႁိုဝ်ပဵၼ်လုၵ်ႈပႃႈၼၢင်းပုၼ်ႉ မိူဝ်ႈၵႆႈသူႁုၼ်ႈတၢင်းႁွင်ႇ ၵမ်းၼႆႉတႄႉ လႆႈႁၼ်ၼႃႈဢွၼ်ႇ ၵႅမ်ႈဢွၼ်ႇမၢၵ်ႇဢွင်ႇတွင်ႇ ၶမ်ႈမႃးၶွင်ၺႃးလုၵ်ႈၸႅတ်ႈ ဢၵျွင်းဝႃႈပဵၼ်ႁၢင်ႈဢွၼ်ႇ ပိူၼ်ႈပွႆႇပႅတ်ႈၼေႃႈ ၸွင်ႇသူလႆႈလူင်းၸီႉလိူၼ်ႇၵၼ်တီႈၼႆႈလူး။ လႆႈလူင်းၶႃႈ ပီႈ တၢင်းၸႂ်ၶႃႈလႃႈ ပီႈ။ ၼွင်ႉပၼ်တဵမ်ၶႃႈ ပီႈ။ သင်ဝႃႈၼႆတႄႉ ၼွင်ႉဢွၼ်ႇၵေႃႈ ပီႈႁၵ်ႉဢိူဝ်ႈၼႃႇ ပီႈတႄႉၵူဝ်ၼွင်ႉၵဝ် ပဵၼ်ႁူႉတွင်ႈၸိင် ႁူႉဢိင်ပိူၼ်ႈတၢင်းဢၼ်ၼႆႉ ၼွင်ႉဢိူၺ်း။ ပီႈၼႆႉၵေႃႈၼေႃႈ ၼႆဢိူဝ်ႈ။ ၶႃႈ ပီႈဢိူၺ်း။ ပီႈတႄႉ တေထၢမ်သူထႅင်ႈၵမ်းၼိုင်ႈၼႃႇ ၼွင်ႉဢိူၺ်း။ ထၢမ်ၶႃႈလႄႈ။ ပီႈၵူဝ်ၼွင်ႉၵဝ် ပဵၼ်ႁူႉတွင်ႈၸိင် ႁူႉဢိင်ပိူၼ်ႈတၢင်းဢၼ်ၼႆႉ ၼွင်ႉဢိူၺ်း။ ၵွၼ်ႇဝႃႈၼႆ ပီႈတေၶိုၼ်ႈမႃးၸႂ်ၶမ်းၵဝ် လႄႈဝႃႈမိူဝ်ႈ ပီႈတေၵူဝ်လႆႈပဵၼ်ၶမ်းၵိူဝ်လႄႈၼေႃႈ ၼုမ်ႇၼုမ်ႇဝၢၼ်လႅၼ်တီႈ လႅၼ်တီႈႁဝ်း ဢယုၶမ်းသၢဝ်ဢိူၺ်း။ ၼွင်ႉလႅၼ်ၶႃႈ ၼွင်ႉဝႆႉလႅၼ်ႁူဝ်လႅၼ်ၼႃႈၵူၺ်းၶႃႈ ၼွင်ႉဝႆႉလႅၼ်ၵူၼ်းၵူၺ်းၼႃႇ ပီႈ။ ယိင်းဢႃႈ ၼွင်ႉဢိူၺ်းၼႃႇ ၸၢႆးဢႃႈ တေထၢမ်ႁႂ်ႈပေႃးၸႅင်ႈၸီႉ ပေႃးၼွင်ႉပႆႇလႆႈပဵၼ်လုၵ်ႈမေးပိူၼ်ႈပွင် ၼွင်ႉပႆႇလႆႈပဵၼ်သႃႇသွင်ဢႃႈ ပိူၼ်ႈဢႃႈ ပိတ်ႉ တႄႉၼေႃႈ လိၵ်ႈယိင်းႁၵ်ႉၶိုၼ်ႈၼႃႇ ၸၢႆးပီႈယွၼ်းၶဝ်ပဵၼ်ၸူႉၸၢမ်ႇ မႃးၵၢမ်ႇသူတူၺ်း ၶမ်ႈၼႆႉသူတူၺ်း။ ၼွင်ႉလႆႈႁၼ်ႁၵ်ႉတီႈၶႃႈ ၼွင်ႉလႆႈယွၵ်ႇလဵၼ်ႈၶႃႈ။ ႁႂ်ႈမၼ်းသုၵ်းၼႃႇ ၵႃႈၼႆႉၵမ်းၼွႆႉၼႆႉ။ ၼွင်ႉလႆႈပၼ်တီႈမိူဝ်းတၢင်းယၢၼ်းၼၼ်ႉ ၼွင်ႉလႆႈဢဝ်ဝႆႉမိူင်းလႅၼ်တီႈၼႆႉၶႃႈၼႃႇ။ ၼႆႉၼႆႉ ၼွင်ႉယိင်းဢိူၺ်း မိူဝ်ႈလဵဝ်ၼႆႉ ၵူၺ်းၵႃႈ ၸိုဝ်ႈၽၵ်းၵႃႈ ၼွင်ႉႁၵ်ႉပီႈ ပီႈဢမ်ႇၸႅင်ႈဢမ်ႇပွင်ႇ ပဵၼ်ၼၢင်းၶွင်ႁႃႉၼၢင်းဢိင် မိူဝ်ႈဢၼ်လပ်းသိင်ႇၵေႃႈ ပီႈဢမ်ႇလႆႈႁၼ်ၼႃႈ။ ၵမ်းၼႆႉ ႁႂ်ႈယဝ်ႉ ပီႈၶႂ်ႈဝႃႈ ထၢမ်ၸိုဝ်ႈတီႈၸိုဝ်ႈလႃႈၼၼ်ႉမၼ်း ႁၼ်ဢီႈၼၼ်ႉ ဢမ်ႇၼၼ်ၵေႃႈ ၶျေႃႈၼုမ်ႇၼုမ်ႇဝၢၼ် ပဵၼ်ၼွင်ႉပဝ်ႇလႅင်း ပဵၼ်ၼွင်ႉပႅင်းလဝ်ႈ ပဵၼ်ၼွင်ႉပူႇသႅင်ၼၼ်ႉၶႃႈၼႃႈ။ ၶႃႈ ၸိူဝ်းၼၼ်ႉဝႃႈၼႃႈ။ ၵမ်းၼႆႉ ၶမ်ႈၼွင်ႉ ၶိုၼ်ႈၼႃႈတုမ်ႉၼႄပီႈႁဝ်း ၼႆႉဢိတ်းၼႃႈၼိုင်ႈ ယွၼ်းၼႃႈပုင်ႇၶမ်းၼႃႈဢွၼ်ႇၶွင် ၸွင်ႇၼႆဝၼ်း သႅင်ႁၢင်ႈလဝ်ႈ သူၺ်ႇပဝ်ႇၵႃႈယွင်ႈပဵၼ် ဝၢႆးၼႆႉ ယူႇၸၢင်ႈမူႇသႅင် လုၵ်ႈၼႃႈႁိူၼ်း သူဢိူၼ်ႈၼႃႈ ဢိူၼ်ႈၼႃႈ ၵေႃႈယၢၵ်ႈတူၺ်းၼႃႈၼႃႈ ၶႂ်ႈယၢၵ်ႈတူၺ်းလႄႈ မႃးႁွမ်ၼႆႉ။ ၼၼ်ႉမႃးၼႆ ပီႈတႄႉ ႁၵ်ႉတႄႉတႄႉၸႂ် မိူဝ်ႈလႂ်လႃႇၼႆ တႃႇတေလႆႈပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ႁူမ်ႈႁွမ်းၸွမ်းၵၼ် ပီႈၵေႃႈ ၼႂ်းတၢင်းသေၼႆႉ ပီႈၵႂႃႇၵႂႃႇမႃးမႃး တႃႇသေ ယၢမ်ႈလႆႈႁၼ်ၼွင်ႉၶဝ် ဢမ်ႇယၢမ်ႈလႆႈႁၼ်ၼွင်ႉၶဝ်သေပွၵ်ႈၼႆ ပွၵ်ႈၼႆႉ ပဵၼ်ၵမ်းလိုၼ်းသုတ်းၵေႃႈ ယႃႇႁႂ်ႈလႆႈပဵၼ်ပွၵ်ႈလိုၼ်းသုတ်းၼႆ ပီႈၶႂ်ႈယိၼ်းၶွင်တူၺ်း ၽိင်ႈၵႂၢမ်း လွင်ႈႁၵ်ႉတၢင်းပႅင်း ၼွင်ႉယွႆႈၶဝ် ပုၵ်ႈဢွၼ်ႇဝႆႉၼႆႉ ႁႂ်ႈလႆႈပဵၼ် တီႈမၼ်ႈတီႈၵႅၼ်ႇ တီႈဢူၵ်းၸႂ် တီႈၼၼ်ႉၼႆႉ လၢတ်ႈလႄႈၼႃႈ လၢတ်ႈလႄႈ။